မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ယွၼ်ႉၶၼ်မၢၵ်ႇႁူႉဢမ်ႇပဵၼ်ၵၢၼ်လႄႈ ၸဝ်ႈသူၼ်မၢၵ်ႇႁူႉထူပ်းတၢင်းယၢပ်ႇ တႃႇတေလႆႈၶိုၼ်းၽုၵ်ႇသၢင်ႈမႂ်ႇ။ ၵူၺ်းတႄႉၵေႃႈ မီးယူႇတင်းၼမ်ဢေႃႈ။ တီႈလႂ်ၼႆႉ တီႈၵႆႁဝ်းၽုၵ်ႇသေတႃႉ ၸိူင်ႉဝႃႈလႆႈၶၢႆဢဝ်တိုၼ်းလၢင်းမၼ်းၶႃႈ ၵေႃႈဝႃႈမၼ်းၵေႃႈဢမ်ႇလႆႈ ၼၼ်ႉၼႆႉ တမ်းၸွမ်းသင် မၼ်းၵေႃႈပေႃးၵိၼ်ၵႂႃႇ။ တႄႉလႄႈ ပေႃးၼၼ်ႁဵတ်းၼႆၵေႃႈ လႆႈပဵၼ်မီးၸိူင်ႉႁိုဝ်ၼႆ တမ်းပႆႇၽုၵ်ႇ ၶၼ်ယႂ်ႇယႂ်ႇ ၶိုၼ်ႈဝႆႉထဝ်ႈ ၽူၼ်ၵေႃႈၶိုၼ်ႈၵူႈမဵဝ်း မၼ်းၶိုၼ်ႈႁဵတ်းၼႆ ၵူႈမဵဝ်း ၵူႈမဵဝ်းၼႆၵေႃႈ မႃးတႄႉ ဢၼ်ႁဝ်းတေဢွၵ်ႇၵႂႃႇၼႆႉ တေလႆႈၶၼ်လႆႈၶၢႆၵေႃႈ ဢမ်ႇႁူႉ မၼ်းၵေႃႈ မၼ်းၸင်ႇဝႃႈ ႁဝ်းၸၢမ်းၵၢမ်ႇၵေႃႈဝႃႈ ႁဝ်းၵေႃႈၽုၵ်ႇဝႆႉၶႅၼ်း ႁႂ်ႈမီးတၢင်းမုင်ႈမွင်းၼၼ်ႉၼႃႇ။ တီႈၼင်ႇၼႆၵေႃႈ လႆႈၽင်ဝႆႉယူႇတင်းၼမ်။ လိူဝ်ၼၼ်ႉ ၶၼ်ၽုၼ်ႇ ၶၼ်ၶူဝ်းၵုၼ်ႇၸိူဝ်းၼႆႉၶိုၼ်ႈ ၶူဝ်းဢွၵ်ႇၼႂ်းသူၼ်ဢမ်ႇလႆႈၶၢႆ။ ထႅင်ႈဢၼ်ၼိုင်ႈ ၽွင်းတၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းႁွပ်ႈသၢမ်ၼႆႉ ၵူၼ်းဝၢၼ်ႈၵူၼ်းမိူင်း ဢမ်ႇမီးၼႃႈၵၢၼ်တႃႇငၢၼ်းတႃႇႁဵတ်း ဢၼ်တုမ်ႉတိူဝ်ႉႁႅင်းၵေႃႈ ၸဝ်ႈသူၼ်ၸဝ်ႈၼႃးၼႆၶႃႈ။ မိူဝ်ႈပီဢွၼ် မိူဝ်ႈပီၶူဝ်ႇဝိတ်ႉပႆႇမႃးထိုင် 2018 2019 ၼႆႉတႄႉ လႆႈၶၢႆ ႁဝ်းၵေႃႈၸူးလႆႈႁွမ်လႆႈယူႇ ၶႃႈၼေႃႈ မွၵ်ႈ 24 25 30 ဝၼ်းၸိူင်ႉၼႆတႄႉ ႁဝ်းၵေႃႈလႆႈယူႇ လႆႈတၢင်းလႆႈတၢင်းၸၢႆႇၼၼ်ႉၼႃႇ။ ၵေႃႈမီးၵူၼ်းတီႈၼႃႈႁိူၼ်းၼႆႉ မၼ်းၵေႃႈဢမ်ႇမိူၼ်ၵၼ် မၼ်းဢမ်ႇမိူၼ်ၵူၼ်းႁႃငိုၼ်းၼႂ်းလိူၼ်ၼႆႉၵေႃႈၸႂ်ႈၼၼ်ႉၼႃႇ။ ႁဝ်းၵေႃႈလႆႈမႃးဝၼ်းလႂ်ၵေႃႈ ႁဝ်းၵေႃႈၸၢႆႇဝၼ်းၼၼ်ႉ ႁႂ်ႈႁွမ်ဝႆႉၽွင်ႈ။ မိူဝ်ႈပီၵၢၼ်ပုၼ်ႉၵွၼ်ႇၼႆႉတႄႉ ယႃႇဝႃႈတေလႆႈတူႈလႃႈ ဢၼ်ၸၢႆႇၵေႃႈ ဢမ်ႇၶႂ်ႈပေႃးဝႃႈၼႃႇ။ လႆႈမႃးၶႃႈၵေႃႈ ၸၢႆႇၸွမ်းၼၼ်ႉ မၼ်းပေႃးၼႃႇ။ ပီၵၢႆၼႆႉ ၼႂ်းၶၢဝ်းၼႆႉ ပၼ်ဝူၼ်ႉဢွၵ်ႇႁူၵ်းသွႆႈၼၼ်ႉၼႃႇ။ မၼ်းၵေႃႈ ႁဝ်းယင်းႁဵတ်းၵေႃႈ ဢမ်ႇမီးႁေၵေႃႈ ၶႅင်ႇၸႂ်တူၵ်းလႄႈဝႃႈ သိုဝ်ႈ ပိူၼ်ႈပဵၼ်ယေႃးၵႃႇ မၼ်းၶၢႆလႆႈၼႆ ပိူၼ်ႈၵေႃႈတဵၵ်းၶၼ်ၼၼ်ႉၼႃႇ။ ၵူႈပီတႄႉ ၸဝ်ႈသူၼ်မၢၵ်ႇႁူႉၶဝ် လႆႈသူင်ႇၶၢႆၼမ် ယွၼ်ႉဝႃႈ မၢၵ်ႇႁူႉၼႆႉ ပဵၼ်မၢၵ်ႇဢၼ်မီးထၢတ်ႈသူမ်ႈ ဝီႇတႃႇမိၼ်ႇသီႇလႄႈ လီတေႃႇပၢႆးယူႇလီသေဢမ်ႇၵႃး ပဵၼ်မဵဝ်းဢၼ်ဢိမ်ႇတွင်ႉမဵဝ်းၼိုင်ႈလႄႈ ၵူၼ်းမိူင်းၵမ်ႈၼမ် ဢွၼ်ၵၼ်ၽုၵ်ႇမၢၵ်ႇႁူႉၶၢႆ တွၼ်ႈတႃႇပဵၼ်ငိုၼ်းၶဝ်ႈၼႂ်းၼႃႈႁိူၼ်းတူဝ်ၵဝ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ၵႃႈယၢၼ်ၽေးၶဵၼ်ၵူႈလွင်ႈလွင်ႈသေၵမ်း။ မႂ်ႇသုင်ၶႃႈ။